မႂ်ႇသုင်ၶႃႈ ၵူႈၵေႃႉ။ ဝၼ်းမိူဝ်ႈၼႆႉၼႆႉ မႃးထူပ်းၵၼ်တင်းၶႃႈ ၸၢႆးလႅင်းၼမ်ႉၶမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေၶိုၼ်းမႃးလၢတ်ႈလႆႈပၼ်ၵႂႃႇ ဢၼ်ပဵၼ်ၾွၼ်ႉလီ ၵၢၼ်ၸႂ်ႉတိုဝ်းၾုၼ်ႇမႄႈလိၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉတေၸိုဝ်ႈႁွင်ႉဝႃႈ ထရမ်ႇၾွၼ်ႉသွႆးၼႆၶႃႈၼေႃႈ။ ၼႆႉတေပဵၼ်ၾုၼ်ႇမႄႈလိၼ်ၶႃႈ ၵူႈၵေႃႉ။ ဢူဝ်ႇၶေႇ ႁဝ်းၶိုၼ်းမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၵႂႃႇၸႂ်ႉတိုဝ်း သိုဝ်ႉၵႂႃႇၸႂ်ႉတိုဝ်း ဢမ်ႇၼၼ် သိုဝ်ႉၵႂႃႇၵႃႉၵႂႃႇၶၢႆၼႆၵေႃႈ ႁဝ်းၶႃႈၶိုၼ်းသၢင်ႈပဵၼ်ငိုၼ်းၶဝ်ႈလႆႈၼႆၶႃႈၼႃႇ။ ဢူဝ်ႇၶေႇ ႁဝ်းၶိုၼ်းမႃးတူၺ်းၸွမ်းၵၼ် ၶေႃႈမၢႆၼိုင်ႈၶႃႈၼႃႇ။ မၢႆၼိုင်ႈၼႆႉၼႆႉ ပေႃးႁဝ်းၸႂ်ႉတိုဝ်းၾုၼ်ႇမႄႈလိၼ်ၼႆႉၼႆႉ မၼ်းၸွႆႈပၼ်လိၼ်ႁဝ်းၶႃႈၶႃႈၼေႃႈ ႁႂ်ႈမၼ်းမီးထၢတ်ႈလိၼ်လီၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ပိူင်တႅၵ်ႈမိူၼ်ၸိူင်ႉဝႃႈ လိၼ်ႁဝ်းမၼ်းၸၢင် ႁဝ်းၽုၵ်ႇမၢၵ်ႇၶဝ်ႈတေႃႇၼမ်ႉဢမ်ႇၶိုၼ်ႈ ယဝ်ႉၵေႃႈ တူၼ်ႈမၼ်းၵေႃႈလဵၵ်ႉၸိူင်ႉၼၼ်ၼႆၵေႃႈ မၼ်းမိူၼ်တင်းဝႃႈ လိၼ်ႁဝ်းၼႆႉမၼ်းၸၢင်ၵႂႃႇၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈ မၼ်းတေႁဵတ်းႁႂ်ႈလိၼ်ၼႆႉၶိုၼ်းမီးထၢတ်ႈၶိုၼ်ႈမႃးလႄႈ မၼ်းတေႁဵတ်းႁႂ်ႈတူၼ်ႈမၼ်းႁၢင်ႈလီၶႃႈၼႃႇ။ ဢူဝ်ႇၶေႇ ယဝ်ႉၵေႃႈ မၢႆသွင်ၶႃႈၼေႃႈ။ မၢႆသွင်ၼႆႉသမ်ႉၼႆႉ ၸွႆႈႁႂ်ႈတူဝ်မီးၸႂ် ဢၼ်ယူႇဝႆႉၼႂ်းလိၼ်ၸိူဝ်းၼႆႉၶႃႈၼေႃႈ ႁႂ်ႈၶဝ်ႁဵတ်းၵၢၼ်လီၶိုၼ်ႈၸိူင်ႉၼႆၶႃႈၼႃႇ။ ဢူဝ်ႇၶေႇ ယဝ်ႉၵေႃႈထႅင်ႈၶေႃႈမၢႆသၢမ်ၶႃႈၼႃႇ။ ႁဝ်းမႃးတူၺ်းၸွမ်းၵၼ်ထႅင်ႈၶႃႈၼႃႇ။ ၶေႃႈမၢႆသၢမ်ၼႆႉသမ်ႉၼႆႉ ထႅမ်ပၼ်ထၢတ်ႈလီ ဢႃႇႁႃႇရၼႂ်းလိၼ်ၼႆႉၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈလိၼ်ၼႆႉ မၢင်ပွၵ်ႈၼႆႉ လိၼ်လီၵေႃႈတေမီး မၢင်ပွၵ်ႈၼႆႉ လိၼ်ဢမ်ႇလီၵေႃႈတေမီးၸိူင်ႉၼၼ်ၶႃႈၼေႃႈ။ မၼ်းတေၸွႆႈႁဵတ်းႁႂ်ႈလိၼ်ၼႆႉမၼ်းလီၶိုၼ်ႈ ႁႂ်ႈမၼ်းၽဵင်ႇၵၼ်ၸိူင်ႉၼၼ်ၶႃႈၼႃႇ။ ဢူဝ်ႇၶေႇ ယဝ်ႉၵေႃႈမႃးတူၺ်းၸွမ်းၵၼ်ထႅင်ႈၼေႃႈ ဢၼ်ပဵၼ်မၢႆသီႇၼႆႉၶႃႈၼႃႇ ထႅဝ်မၢႆသီႇၼႆႉၶႃႈၼႃႇ ၵေႃႈၸွႆႈႁႂ်ႈတူၼ်ႈမီးႁႅင်းၶၢမ်ႇလီၼၼ်ႉၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ တူၼ်ႈမွၵ်ႇတူၼ်ႈမၢၵ်ႇ ဢၼ်ႁဝ်းၽုၵ်ႇၵႂႃႇၼၼ်ႉၼႆႉ မၢင်ပွၵ်ႈၼႆႉ မၼ်းလူတ်ႇထၢတ်ႈလိၼ်ၼႃႇၼႆႉ မၼ်းမီးထၢတ်ႈလိၼ်ၵေႃႈ မၼ်းၸၢင်ႈႁဵတ်းႁႂ်ႈတူၼ်ႈမၼ်းယႂ်ႇၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၸၢင်ႈၶိုၼ်းၸွႆႈပၼ်ႁႂ်ႈ တူၼ်ႈမႆႉ တူၼ်ႈမွၵ်ႇတူၼ်ႈမၢၵ်ႇ ဢၼ်ႁဝ်းၽုၵ်ႇၵႂႃႇၼၼ်ႉ မိူၼ်ၸိူင်ႉဝႃႈ ပိူင်တႅၵ်ႈတူၼ်ႈၶဝ်ႈၵၢပ်ႇၼႆႉၶႃႈၼႃႇ ႁဝ်းၽုၵ်ႇၵႂႃႇယဝ်ႉၼႆႉ မၼ်းတေႁဵတ်းႁႂ်ႈ တူၼ်ႈမၼ်းမီးႁႅင်းၶၢမ်ႇတူဝ် ႁႂ်ႈမၼ်းယူႇၶၢမ်ႇလႆႈႁိုင်ၸိူင်ႉၼၼ်ၶႃႈၼႃႇ။ ဢူဝ်ႇၶေႇ တွၼ်ႈတႃႇၵူၼ်းၸိူဝ်းလဵၼ်ႈဝႃႈ ယၢမ်ႈႁဵတ်းသူၼ်ၶဝ်ႈၵၢပ်ႇ ႁဵတ်းသူၼ်ႁဵတ်းၼႃးၼႆႉၵေႃႈ တေႁူႉၶႃႈၼႃႇ။ ၸိူဝ်းၼႆႉၼႆႉ ၶဝ်တေၸႂ်ႉတိုဝ်းၾုၼ်ႇလၢႆမဵဝ်းၶႃႈၼေႃႈ။ ဢဝ်ဝႃႈတေပဵၼ်ၾုၼ်ႇမိူင်းၶႄႇ ၾုၼ်ႇမိူင်းထႆးၼႆႉ ပေႃးၾုၼ်ႇမိူင်းၶႄႇၼႆႉတႄႉၵေႃႈ မၼ်းၵႂႃႇ မၼ်းယႃႉလင်လိၼ်ၵေႃႈတေမီးၶႃႈၼေႃႈ။ မၢင်ဢၼ်ၵေႃႈ မၼ်းလီယူႇၶႃႈၼႃႇ။ မၢင်ဢၼ်ၵေႃႈ သူၼ်ႇၼမ်တႄႉ ပိူၼ်ႈၸႂ်ႉၾုၼ်ႇမိူင်းထႆးၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ၶိုၼ်းမႃးတူၺ်းၸွမ်းၵၼ်ထႅင်ႈၶႃႈၼႃႇ။ ၶေႃႈမၢႆႁႃႈၼႆႉၶႃႈၼႃႇ ၸွႆႈႁႂ်ႈၶဵဝ် ၸွႆႈႁႂ်ႈတူၼ်ႈ ပိူင်တႅၵ်ႈတူၼ်ႈၶဝ်ႈၵၢပ်ႇဢဝ်ၶႃႈၼႃႇ ၸွႆႈႁႂ်ႈတူၼ်ႈၶဝ်ႈၵၢပ်ႇဢဝ်ၶဵဝ်လီ ယဝ်ႉၵေႃႈႁႂ်ႈတူၼ်ႈမၼ်းၸဵဝ်းယႂ်ႇ ယဝ်ႉၵေႃႈႁႂ်ႈမၼ်းမွၵ်ႇ မၼ်းမၢၵ်ႇလီၼၼ်ႉၶႃႈၼေႃႈ။ ပေႃးဝႃႈတူၼ်ႈမၼ်းလီၼႆၵေႃႈ လင်လိၼ်မၼ်းလီ ယဝ်ႉၵေႃႈတူၼ်ႈမၼ်းၵေႃႈတေလီ ၵေႃႈမၢၵ်ႇ မွၵ်ႇမၢၵ်ႇမၼ်းၵေႃႈတေလီမိူၼ်ၵၼ်ၶႃႈၼႃႇ။ ယဝ်ႉၵေႃႈၶေႃႈလိုၼ်းသုတ်းၶႃႈၼေႃႈ ၶေႃႈလိုၼ်းသုတ်းၼႆႉသမ်ႉၼႆႉ ဢမ်ႇပၼ်ၽေးတႃႇတူင်ႇၵူၼ်းၶႃႈၼေႃႈ။ ဢၼ်ၼႆႉၼႆႉ မၼ်းဢမ်ႇတုမ်ႉတိူဝ်ႉပၢႆးယူႇလီၶႃႈၼႃႇ။ ဢၼ်ၼႆႉၾုၼ်ႇမၼ်းၵေႃႈ မၼ်းပဵၼ်ထၢတ်ႈဢႃႁၢၼ်ၸိူင်ႉၼၼ်ၵူၺ်းၶႃႈၼႃႇ။ မၼ်းၵေႃႈပဵၼ်ထၢတ်ႈ မၼ်းတေၵုမ်းထိင်းပၼ်လင်လိၼ်ၸိူင်ႉၼၼ်ၶႃႈၼႃႇ။ မၼ်းပၼ်ၽေးတေႃႇၵူၼ်းၶႃႈၼႃႇ။ ၾုၼ်ႇၼႆႉၼႆႉ ပေႃးဝႃႈပဵၼ်ၾုၼ်ႇမၢင်ဢၼ်ၼႆႉၶႃႈၼႃႇ ဢၢႆမၼ်းမိၼ်ၼႃႇ။